သင်ဝႃႈၼႆယဝ်ႉ ၶွပ်ႈၸႂ်ၸွမ်းမႃးသမ်ႉႁွမ် ၸဵမ်ဝၼ်းလႄႈ ပီႈၼၢင်းၵူႈသဝ်းယူႇသႃႇယႃႇ မိူဝ်ႈၼႆႉ ၶႃႈၼွင်ႉသူးမင်ႇၵလႃႇၵွၼ်ႇ ၽၢၵ်ႇတွၼ်ႈမၢၵ်ႇၽႅင်သႂ်ႇ ဢလူဝ်ႇလၢႆသေၶုၼ်မႂ်ႇမႂ်ႇ ၸွင်ႇယႂ်ႇၵေႃႈပဵၼ် ပီႈၼႃႈၵီႈသၢင်ႈတေႃႇ ယုၵ်ႉဢဝ်ငိုၼ်းလီလၢင်းႁေႃႇ မႂ်ႇမေႃႇ မိူဝ်ႈၼႆႉ ၸွင်ႇဝႃႈ ဝၢင်းၽေႃႇ တူဝ်လိၵ်ႈလၢႆးၵေႃႈ တႅမ်ႈလၢတ်ႈ ဢလူဝ်ႇ ပီႈလိၵ်ႈသၢတ်ႈၸိုၼ်ႈ ထွမ်ႇၽွင်ႈ မိူဝ်ႈသူၸိုၼ်ႈသူမႃး။ ၼေႃႈ ၼေႃႈ ၽွင်းမိူဝ်ႈသူၸဝ်ႈၶႃႈ ပဵၼ်ၸဝ်ႈလူတ်ႉၸဝ်ႈၵႃး ၼႃႈပႃႈတဵင်းထုင်ႉမိူင်း တီႈလႂ်ၵေႃႈ ၼေႃႈ ၼေႃႈ ၸိုင်ႁႂ်ႈပေႃးလႆႈပဵၼ်ၸဝ်ႈငိုၼ်းၸဝ်ႈၶမ်း ၶပ်ႉတမ်ၵၢမ်ႇၵုမ်ႇမႃးၵေႃႈ ၼေႃႈ ၼေႃႈ ပဵၼ်တီႈၵိၼ်တီႈသဝ်းၵေႃႈ ၸိုင်ႁႂ်ႈပေႃးလႆႈသိူဝ်းမူၼ်ႈယူႇပျေႃႇ ၵႆႉတေယိၼ်းဝႃႈမၼ်းၵႆႉၼႆၼေႃႈ ၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉၼႃႈ။ မိူဝ်ႈၼႆႉ ပီႈၼၢင်းၵူႈတီႈယူႇ တီႈမိူင်းတႃႈၶီႈလဵၵ်း ပွၵ်ႉသွင်ၶႃႈယဝ်ႉၼႃႈ။ ၶိုင်ပွင်မီးလၢၼ်ႁဵတ်းလွင်ႈ ဢၢင်ႈတေမိူဝ်းသဝ်းၼႂ်းၵျွင်းမႆႉၽႃႈၵၢၼ်ၶမ်း သမ်ႉဢဝ်သူးတမ်းမႃးပဵၼ်ႁႃႈႁူၵ်းမၢင်ၶႃႈယဝ်ႉ။ ႁႂ်ႈပေႃးလႆႈၵိုင်ႇတၢင်ႇ ႁဵတ်းႁၢင်ႈႁဵတ်းၽၢင် ပဵၼ်ပၢင်ပွႆးၵိုၼ်း ႁႂ်ႈပေႃးလႆႈမိူၼ်သေၸဝ်ႈၶမ်းပႃးငိုၼ်း မိူဝ်ႈလႂ်ၵေႃႈ ႁႂ်ႈပေႃးလႆႈၵိုၵ်းပိုၼ်းတၢင်းလႂ် မိူၼ်သူၸဝ်ႈမီးလုၵ်ႈလၢင်းမိူဝ်းသဝ်းတီႈၼႂ်းယွတ်ႈၵျွင်းၵၢၼ် ၶမ်းၸဝ်ႈႁဝ်းၶႃႈၼႆႉၵေႃႈ ၸိုင်ႁႂ်ႈပေႃးလႆႈပဵၼ်လုၵ်ႈၸၢႆးမၢၼ်ႈ မေႃႁၵ်ႉၵၼ်ၸႅတ်ႈတၢင်းလီ မေႃႁၵ်ႉၵၼ်ၸႅတ်ႈတၢင်းလီၼေႃႈ။ ၼေႃႈ ၼေႃႈ တဵမ်မႃးလွင်ႈၶီလွင်ႈမဝ် ႁူႉတိုၼ်းၵၢတ်ႇၵၢၼ် ၸဝ်ႈႁဝ်းၶႃႈမီးလုၵ်ႈလၢင်း ၶဝ်ထၢမ်တီႈၼႂ်း လွင်ႈသိၼ်လႄႈၼေႃႈ လွင်ႈထမ်း ႁူႉတေၵၢင်ႈငမ်း ၵူႈဝၼ်းၵူႈၶိုၼ်း ၸဝ်ႈႁဝ်းၶႃႈမီးၶဝ်ႈငိုၼ်းယိုၼ်ႈလွင်ႈ ႁူႉတေလႆႈပဵၼ်ပေႃႈၵျွင်းမႄႈၵျွင်း ႁိုဝ်လွႆၶႃႈၼႃႈ ႁိုဝ်လွႆ။ သင်ဝႃႈမိူဝ်ႈၼႆႉ ႁႂ်ႈပေႃးလႆႈၵိုင်ႇတၢၼ်ႇ တီႈမၼ်းၸဝ်ႈတႃႇၼ ၸဝ်ႈဢၼ်ၼႆႉ ၸဝ်ႈပေႃႈသၢင်ႇမႄႈသၢင်ႇမႂ်ႇ ၽွမ်ႉတဵမ်ၸိူဝ်းလႄႈ ပီႈၼွင်ႉႁဝ်းၶႃႈ သူလီဝၢင်းသႂ်ႇ ၵႃႈမၼ်းတွၼ်ႈၽၢၵ်ႇမၢၵ်ႇတေႃႇ ႁႂ်ႈယူႇပျေႃႇၵူႈၵေႃႉၵေႃႉၶႃႈယဝ်ႉၼႃႇၼေႃႈ။ ၽွင်းၼႆႉလႃႈ ၼွင်ႉၸၢႆးၶဝ် သူဝႆႉပၼ်ပီႈပၼ်ၼွင်ႉႁဝ်းၶႃႈ ၽွင်းမိူဝ်ႈထုၵ်ႇ တေပွၵ်ႈတၢင်းပၢင်ပွႆး။ ၼေႃႈ ၼေႃႈ ၽွင်းမိူဝ်ႈလႂ်ၵေႃႈ ၸိုင်ႁႂ်ႈပေႃးၶႅမ်ႉၸွႆႈၵူႈတၢင်း ၽွမ်ႉၸဵမ်ၵူႈၸဝ်ႈလႄႈၼေႃႈ ၵူႈၶုၼ်ၵူႈၼၢင်း ပေႃႈၸၢင်ႈမႄႈၸၢင်ႈၼႃႇ သူၸဝ်ႈႁႂ်ႈၸွႆႈဢဵၼ်ၸွႆႈႁႅင်း တီႈၸူမ်းတီႈၸူမ်းဝႃႈ ၵူၺ်းၵႃႈ ၸိူဝ်းၼႃႈၸိူဝ်းပႃႁဝ်းၶႃႈ ႁိုဝ်ၼေႃႈ ႁိုဝ်ပႃႁၼ်ၵေႃႈ မၼ်းၸႅင်ႈၸေး ပေႃႈလဵင်ႉမႄႈလဵင်ႉသထေး မေႃၸဝ်ႈၵႂၢမ်းတုၵ်ႉၵိုတ်းထႅင်ႈပႆ ပေႃးလၢတ်ႈၼမ်တီႈၵူဝ်ပိူၼ်ႈ ၸိုၵ်းဝႃႈၸိူဝ်းၼွင်ႉၵူၼ်းလႄႇ ၸိုင်ပေသူပ်းသူင်ၵႂၢမ်းၼမ် ပေႃးလၢတ်ႈၼမ်ၼႆၵူဝ်ပိူၼ်ႈတၵ်းဝႃႈ ဢေႃႈ ၼွင်ႉၵူၼ်းလႄႇ ၸိုင်ပေသူပ်းသူင်ၵႂၢမ်းၼမ်ၼႆၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉၼႃႈ။ ၶုမ်မိူဝ်ႈသူၸဝ်ႈႁဝ်းၶႃႈ ႁဵတ်းသင်ၵေႃႈ ယႃႇႁႂ်ႈမၼ်းၶွင်ႉမၼ်းၶမ်ၶႃႈယဝ်ႉ။ ပီႈၼၢင်းၵူႈၸဝ်ႈ ယူႇလႄႈမီးငိုၼ်း မိူဝ်ႈၼႆႉ ဢၼ်ၶိုၵ်ႉပိုၼ်းဝၼ်းၵႃႈၶႃႈၼႃႈ။ ၶုမ်မိူဝ်ႈသူၸဝ်ႈႁဝ်းၶႃႈ မီးၸဵမ်လုၵ်ႈလီၸဵမ်ၸႃႉ ႁပ်ႉဢဝ်လွင်ႈပၢႆးပိင်ႇၺႃႇဢွၼ်ႇ ၶွင်မိူဝ်ႈလႂ်ၵေႃႈ ၶမ်းပီႈၸဝ်ႈ ၸိုဝ်ႈပေႃးလႆႈငႅၼ်ႇထွင်ႇတၢင်း ႁူႉတဵမ်ထူၼ်ႈလၢတ်ႈၼိူဝ်လႅမ် ႁၢမ်းပေႃးႁၢမ်းႁႅမ်ဢေႃႈ။ ၼေႃႈ ၼေႃႈ တဵမ်မႃး မိူဝ်ႈသူၸဝ်ႈႁဝ်းၶႃႈ ႁႃၶဝ်ႈငိုၼ်းၵိၼ်ထႅမ်ယဝ်ႉ။ ၽွင်းမိူဝ်ႈသူၸဝ်ႈႁဝ်းၶႃႈ ႁႃၶဝ်ႈငိုၼ်းၸွႆႈထႅမ်လုၵ်ႈလၢင်း သၢင်ႈသဝ်းတီႈၼႂ်းဝတ်ႉၵျွင်း ၸဝ်ႈႁဝ်းၶႃႈ ပေႃးလႆႈမိူဝ်းသၢင်ႈၸွမ်းတီႈ ဝႃႈလၢပ်ႈတိူင်းထုင်ႉမိူင်းပိူၼ်ႈ ႁိုဝ်ပႃးတၵ်းလုၵ်ႈၵွင်လုၵ်ႈမွင်း မိူင်းပိူၼ်ႈပွင်ၶဝ်ႈငိုၼ်းထူၼ်ႈဢႃး ပီႈႁဝ်းသမ်ႉပေႃးလႆႈပႃးထႅင်ႈၶူးၶိူင်ႈလဵဝ် ဢၼ်ၽႅဝ်ၶဝ်ႈမိူင်းထႆး ၼေႃႈ ပီႈႁဝ်းၶႃႈ ပေႃးလႆႈပႃးၶိူင်ႈၶူးၶိူင်ႈလဵဝ် ဢၼ်ၽႅဝ်ၶဝ်ႈမိူင်းထႆး။ သင်ဝႃႈၼႆယဝ်ႉ ႁႂ်ႈပၼ်လိူဝ်ၵိၼ်လိူဝ်လူႇ တၢင်းၽူႈဢမ်ႇပေႃး ဢမ်ႇဝႃႈၸဵမ်မၼ်းၵူႈၵေႃႉၵေႃႉ ႁႂ်ႈပေႃးလႆႈယူႇမူၼ်ႈယူႇပျေႃႇယူႇသႃႇ ယေႃးၵႃႇဢမ်ႇထုၵ်ႇ ၽုၵ်ႇမွၵ်ႇၽုၵ်ႇမၢၵ်ႇ တၵ်းတိူၼ်းလိၵ်ႈၵႅၼ်ႇၽေး ၼႃႈဢိၵ်ႇပေႃးလေႃး မီးႁဝ်းၶႂ်ႈၼႃႈ ၸိုင်ပေႃးၼင်ႇၸႂ်ၵူႈဝၼ်းၶိုၼ်း။ ၼေႃႈ ၼေႃႈ ၸူမ်းၶွပ်ႈၸႂ်ယဝ်ႉၼေႃႈ။ ပီႈၼၢင်းၵူႈႁဝ်းၶႂ်ႈၼႃႈ ၸိုင်ႁႂ်ႈပေႃးလႆႈမီးၶဝ်ႈငိုၼ်းၶိုၼ်ႈတွၼ်း မိူဝ်ႈၵိၼ်မိူဝ်ႈၼွၼ်းၵေႃႈ ၸိုင်ႁႂ်ႈဢၼ်ပိူၼ်ႈပေႃးလႆႈဢဝ်ၶိုၼ်ႈၼိူဝ်လူတ်ႉၵႃး ႁေႃႈမႃးဝႆႉပၼ်ပီႈႁဝ်း ၶႂ်ႈတွၼ်းယွမ်းမတ်ႉယွမ်း ၼႅပ်ႇၼႂ်း ၶႅပ်ႇႁိမ်းၶၢင်ႈၼွၼ်း ႁပ်ႉဢဝ်ပုၼ်ႈၽွၼ်း ၶဝ်ႈငိုၼ်းလႄႈၶမ်း ႁႂ်ႈပေႃးၶပ်ႉတမ်းလႄႈၵုမ်ႇၵေႃႈ ႁႃလွင်ႈသင်ၵေႃႈ ၶမ်းပီႈၸဝ်ႈၼေႃႈ ႁႂ်ႈသၢၼ်တေႃႇ ႁႃလႆႈငိုၼ်းလီ ႁႃလႆႈငိုၼ်းလီၶႃႈၼေႃႈ ၼေႃႈ။ သင်ဝႃႈၼႆယဝ်ႉ တူၺ်းၵွၼ်ႇၶႃႈလူးၼႃႈ မိူဝ်ႈၼႆႉ တၢင်းၶီဢၼ်တူဝ် တၢင်းၵူဝ်ပေႃးလွႆ မႃးၽႅဝ်ၼႂ်းပွႆး သမ်ႉဢဝ်ငိုၼ်းလီသူးဝၢင်းၶႃႈယဝ်ႉ။ မိူဝ်ႈၼႆႉ သူးဝႆႉပၼ်ၶႃႈၼၢင်း ပီႈႁဝ်းၶႃႈၼေႃႈ ပေႃးလႆႈသိုဝ်ႉၸႂ် ႁႂ်ႈလႆႈပေႃးသႂ်ဝၼ်းဝၼ်းၶိုၼ်းၶိုၼ်း မီးလုၵ်ႈၶဝ်မိူဝ်းထၢမ်ၼႂ်းတိုၼ်းၼႂ်းထမ်း ႁႂ်ႈလႆႈပေႃးမေႃဢဝ်ၵႂၢမ်းၵႂၢမ်းတၢင်းသွၼ်ၼေႃႈ ၶဝ်မိူဝ်းၽိုၵ်းမေႃလၢႆးသေ မိူဝ်ႈၼႆႉ တီႈပိုင်ႈတၢၼ်ႇလုၵ်ႈသူယၢၼ် တဵမ်တၢင်းႁေႃတၢင်းဢိူၼ်းတၢင်းယေး ၶဝ်မိူဝ်းၶဝ်ႁဵတ်းလုၵ်ႈၼွင်ႉတပႄး ၸဝ်ႈမီးၵုင်ႇၵၢမ်ႇယႂ်ႇ ႁႂ်ႈပေႃးလႆႈပဵၼ်ရႁၢၼ်း ပေႃႈမႂ်ႇမႂ်ႇ တူၼ်ၸဝ်ႈပႃးမျၢတ်ႈမီးမုၼ်ၶႃႈ။ ၽွင်းမိူဝ်ႈလႂ်ၵေႃႈ ၶမ်းၸဝ်ႈႁဝ်းၶႃႈၼႃႈ ၶုၼ်လပ်းပဵင်းထုင်ႉမိူင်း တွၼ်ႈသူၸဝ်ႈႁဝ်းၶႃႈသဝ်း ႁႂ်ႈပေႃးပူၼ်ႉတၢင်းမႆႈမဝ်း ၵူႈဝၼ်းၵူႈၶိုၼ်း။ မိူဝ်ႈၽွင်းၼႆႉ ၶမ်းပီႈဢဝ်ၶဝ်ႈငိုၼ်းယိုၼ်ႈပၼ်ၼွင်ႉႁဝ်းၼႆႉ ၸိုင်ႁႂ်ႈလီဝႆႉတၢင်းသူတၢင်းၸၢတ်ႈ ႁႂ်ႈမျၢတ်ႈတွၼ်းတၢင်ႇလိူဝ်မိူဝ်ႈၵမ်းလိုၼ်း ၸိုင်ႁႂ်ႈသူၸဝ်ႈႁဝ်းၶႃႈ ပေႃးမျၢတ်ႈတွၼ်းတၢင်ႇသေမိူဝ်ႈၵမ်းလိုၼ်း။ ဝၼ်းၼႃႈလႄႈၶိုၼ်း ႁူႉတိုၼ်းဝႃႈ ၸိုင်ႁႂ်ႈပေႃးလႆႈမိူၼ်တွၼ်ႈၸႂ်တွၼ်ႈၶေႃးၼႃႈ ၸဵမ်တွၼ်ႈၸိူဝ်းပီႈၸိူဝ်းၼွင်ႉႁဝ်းၶႃႈ ဝၢင်းၶႅၼ်းသေယဝ်ႉ လၢၼ်ၼွင်ႉၸၢႆးၶႃႈ လိုမ်းသိုဝ်ႈသဵင်ပေႃႈလေႃးမႄႈပႃႈ ႁူမ်ၸဵမ်ပေႃႈမႄႈ ၵူႈၵူၼ်းလႄႈၼေႃႈ ၵူႈၼၢင်း ၸၼ်ႉလႆႈဝၢင်းၶႅၼ်းမႃး ၶႃႈၸွမ်းတီႈၼင်ႈၵွၼ်ႇ တေၵွႆႈမႄႈသွၼ် လႆႈၵေႃႈမၢင်ၶေႃႈ ၸႂ်ၵေႃႈမိူၼ်ႁၢင်ႈဢၢပ်ႈတွင်း ပေႃႈၵျွင်းမႄႈၵျွင်း ၸႂ်ၶႃႈဢၼ်ၼမ်တၢၼ်ႇ ဢၼ်လတ်းပႃးၸိုဝ်ႈပႃးသဵင် ဢၼ်လတ်းပႃးၸိုဝ်ႈပႃးသဵင်ၶႃႈၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉၼႃႈ ပီႈၼွင်ႉႁဝ်းၶႃႈ တင်းသဵင်ႈၸဝ်ႈ။ မိူဝ်ႈၼႆႉ ၸဝ်ႈဝႃႈ သူးပၼ်လၢႆဢၼ်ပေႃးၸိုဝ်ႈ ၵိုၵ်းပႃးႁူမ်ၸိုင်ႈဝၼ်း ပေႃႈထဝ်ႈမႄႈထဝ်ႈႁဝ်းၶဝ် သွင်ၽေႃႇတင်းမီး ၶုၼ်ဢီးၸဝ်ႈႁဝ်းၶႃႈ တင်းသဵင်ႈၸိုင်ႈယႃႈ ၸဵမ်ပီႈၸဵမ်ၼွင်ႉႁဝ်းၶႃႈ တင်းသဵင်ႈၸဝ်ႈ လႆႈသူးမင်ႇၵလႃႇ ပၼ်ၼႆယင်းယႃႇပေလွတ်ႈတၢင်းလႆႈၼေႃႈ။ ၸူမ်းၶွပ်ႈၸႂ်ႁူမ်ႈပႃး မႄႈၵူၼ်းထဝ်ႈပဵၼ်ငဝ်ႈ ၸဝ်ႈတႃႇၼႁဝ်းၶႃႈ ဝၢင်းၶႅပ်းပၼ်ၸိုင်ႈငိုၼ်း မိူဝ်ႈယၢမ်းၶမ်ႈၶိုၼ်း လုၵ်ႈၸၢႆးၶႃႈမႃးႁွင်ႉၵႂၢမ်း မႅၼ်ႈယၢမ်းပေႃႈလေႃးမႄႈႁဝ်းၶႃႈ မီးလွင်ႈယဵၼ်လႄႈၼေႃႈ လွင်ႈၵတ်း ပူၼ်ႉတၢင်းလွင်ႈၶိုၼ်ႈ လွင်ႈၶႃႈတွၼ်ႈတူဝ်ၵေႃႈၶိုၼ်ႈသိူဝ်း။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉ မႄႈထဝ်ႈႁဝ်းၶဝ် ၵူႈၸဝ်ႈၼႃႈ။ မိူဝ်ႈၼႆႉ ၶႃႈၼွင်ႉၵွင်းၽၢၵ်ႇမင်ႇၵလႃႇ ႁႂ်ႈပေႃးလႆႈၶႅၼ်းသႃႇယူႇပျေႃႇ ႁဵတ်းသၢင်ႈၵႅၼ်ႇတေႃႇ ၵေႃႇသၢင်ႈၵေႃႇၵႅၼ်ႇမႂ်ႇ လႆႈပဵၼ်ၸဝ်ႈတႃႇၼယႂ်ႇယႂ်ႇ ပွႆးလူင်ၸဝ်ႈပၢင်ၼႆႉ ဢမ်ႇမႃးငၢႆႈ ထၢမ်မီးၵူၼ်းထဝ်ႈၶႂ်ႈၼေႃႈ ၸိုင်ႁႂ်ႈပေႃးလႆႈၽၢတ်ႇပၢႆႈတၢင်း ယၢပ်ႇၶီႈယုင်ႈၸိူဝ်းပိူၼ်ႈ။ ၼေႃႈ ၼေႃႈ ၸိူဝ်းပီႈၸိူဝ်းၼွင်ႉႁဝ်းၶႃႈ တင်းသဵင်ႈၼႆႉၵေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၶေႃႈၶိုၼ်းၼမ်ၵႂၢမ်း မိူဝ်ႈယၢမ်းပေႃႈတၢင်းမႄႈႁဝ်းၶႃႈ ဢဝ်ၸိုင်ငိုၼ်းယိုၼ်ႈပၼ်ၼႆႉ ၸိုင်ႁႂ်ႈပေႃးလႆႈပဵၼ်တီႈမၢႆလႄႈၼေႃႈ တီႈတွင်း မိူၼ်ပေႃႈလေႃးမႄႈႁဝ်း သၢင်ႈဝတ်ႉသၢင်ႈၵျွင်း လႄႈသိမ်းမႃးမႂ်ႇ ၵိုင်ႇႁူမ်ၸဵမ်မႃး ၵူႈၵူၼ်းလႄႈၼေႃႈ ၵူႈၼၢင်း ၸႃႉၼေႃႈ ပေႃႈၸၢင်ႈမႄႈၸၢင်ႈ ၸဝ်ႈႁဝ်းၶႃႈ ပဵၼ်ၸဝ်ႈတႃႇၼ ဢူႈလဵၵ်ႉဢူႈယႂ်ႇ သႂ်ႇသဵင်ႈၸိုဝ်ႈပႃး ႁူမ်ၸဵမ်ပီႈၼွင်ႉ ဢမႅၼ်ႈၶဝ်ၸဝ်ႈ ၸွမ်းမႃးႁပ်ႉၸွမ်းႁွမ်ၼမ်ဢေႃႈၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈၼႃႈ မႄႈထဝ်ႈႁဝ်းၶႃႈ ၵူႈၸဝ်ႈၼေႃႈ။ ပႆႇၵေႃႈ ပေႃးလႆႈတၢင်းဢၼ်ၶေႃႈၶူမ်ၸူမ်းႁူမ်သုတ်းပၼ် မိူဝ်ႈၼႆႉ ၵိုင်ႇတၢၼ်ႇဝႃႈ လႆႈပဵၼ်ၶူဝ်းၼၵ်းတၢင်းဢၼ်မိူင်းၽီၶႃႈယဝ်ႉ တႃႇၼတၢင်းလီ မိူင်းသၢင်မိူင်းၶမ်းၶႃႈယဝ်ႉ။ ၵူၼ်းမိူဝ်ႈဢၼ်ပေႃႈမႄႈႁဝ်းၶႃႈ မီးသေသူးငိုၼ်းသူးၶမ်း ႁဵတ်းပဵၼ်ၵျွင်းတမ်းယဝ်ႉၼေႃႈ ၼေႃႈ ၶႄႇၶျွင်ႇၶႄႇၶႃႈ ထၢင်ႇပေႃးလႃႈမီးၵူၼ်းထဝ်ႈမႃးတၢႆ ၸဝ်ႈတိုၼ်းဝႃႈဢမ်ႇလွတ်ႈတၢင်းလႆႈၼေႃႈ။ ႁၢင်ႈဢႃႈ မိူဝ်ႈတူဝ်လႄႈၸႂ် မႄႈၵူၼ်းထဝ်ႈႁဝ်း ၶႂ်ႈပဵၼ်ၶႂ်ႈမီးၸိူင်ႉႁိုဝ်ၵေႃႈ တိုၼ်းႁွတ်ႈထိုင်ၵူႈမိုဝ်းလႄႈၼေႃႈ ၵူႈၶႃႈ။ မိူဝ်ႈပေႃႈလႄႈမႄႈႁဝ်း ၵူႈၸဝ်ႈၵူႈၶုၼ် ၵူႈၼၢင်းၵူႈပႃး လႆႈမႃးသၢင်ႈဝတ်ႉလႄႈၼေႃႈ သၢင်ႈၵျွင်း သူးတွင်းဝႆႉပၼ် ပေႃႈၵူၼ်းထဝ်ႈ ၸဵမ်မႄႈၵူၼ်းထဝ်ႈႁဝ်း ၵူႈၸဝ်ႈၵူႈၵူၼ်း ဢၼ်ၵတ်းၸိုၼ်ႈယဵၼ်လႄႈ သူးဝႆႉပၼ် ပေႃႈလႄႈမႄႈၵူၼ်းထဝ်ႈ ၵူႈၸဝ်ႈၵူႈၼၢင်း ဢၼ်ၵတ်းၸိုၼ်ႈယဵၼ်လႄႈ။ သင်ဝႃႈၼႆယဝ်ႉ ပေႃႈလႄႈမႄႈ ၽွင်းမိူဝ်ႈလႂ်ၵေႃႈ ႁႂ်ႈမၼ်းသူၸဝ်ႈႁဝ်းၶႃႈ ပေႃးလႆႈယူႇမွၼ်ႇယူႇပျေႃႇ မိူၼ်သေၵမ်း ဢၼ်ၶႃႈလုၵ်ႈၽွႆႈ တေႃႇဢုပ်ႇၽၢၵ်ႇလႄႈ ၵႂၢမ်းမၢၵ်ႇၽွင်ႈသႂ်ႇ ဢဝ်မႃးၸဵမ်မၼ်း ၵမ်းၵဝ်ႇၵမ်းမႂ်ႇ မီးထဝ်ႈႁဝ်းၶႃႈ ဢူႈထဝ်ႈႁဝ်းၶႃႈ သုၵ်ႉဢဝ်ငိုၼ်းလီဝၢင်းသႂ်ႇ ၵမ်းမႂ်ႇၵမ်းၵဝ်ႇ လၢႆၽဝ်ႇႁူႉဢမႃႇၵၢတ်ႈ ၸၢႆးၼွင်ႉသူလၢတ်ႈပၼ်ၶေႃႈၵႂၢမ်းၼႃႈ ၽွင်းမိူဝ်ႈသူၸဝ်ႈႁဵတ်းလွင်ႈတၢင်း လူႇတဵမ်ထူၼ်ႈတဵမ်ပေႃး။ ႁွင်ႉဢဝ်မိူဝ်ႈလႂ်ၵေႃႈ ၶမ်းမီးၵူၼ်းထဝ်ႈႁဝ်းၶႃႈၼေႃႈ ပႆႁႂ်ႈလႆႈယၢၼ်ပႅတ်ႈတဵမ်လွင်ႈတၢင်းႁိူဝ်းၸႂ်လႄႈၼေႃႈ ႁိူဝ်းၶေႃး ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈမိူဝ်းႁွတ်ႈထိုင် ပဵၼ်မႄႈၵူၼ်းထဝ်ႈလႆႈ ၸဝ်ႈႁဝ်းမုင်ႈမွင်း သုၼ်ႇတွင်းႁူမ်ႈပႃး ပွင်ဢဝ်ၽႃႈဢဝ်ၶဝ်ႈ ဢၼ်ငဝ်ႈထေႃးတႄႉ ၼႂ်းၼႆႉမိူင်းဝၢၼ်ႈႁႆး တီႈဢၼ်လုၵ်ႈတႆးမိုတ်ႈၵိုတ်းၶေႃး တၢင်းလူႇၶုၼ်ပေႃႈလေႃးမႄႈမီး ၸိူင်ႉႁိုဝ်ၵေႃႈ ၸိုင်ႁႂ်ႈပေႃးႁွတ်ႈပေႃးထိုင် တၢင်းလူႇၶုၼ်ပေႃႈလေႃးမႄႈမီး ၸိူင်ႉႁိုဝ်ၵေႃႈ ၸိုင်ႁႂ်ႈၸဵဝ်းႁွတ်ႈၸဵဝ်းထိုင်ၶႃႈၼေႃႈ ၼေႃႈ။ သင်ဝႃႈၼႆယဝ်ႉ တူၺ်းၵွၼ်ႇၶႃႈလူးၼႃႈ။ မိူဝ်ႈၼႆႉ ၵႅၼ်ႇၵျႃႉ ၸဝ်ႈတႃႇၼ ဢူႈထဝ်ႈငဝ်းၽႃႉ ၵိုတ်းဝၼ်းပဵၼ် မႄႈထဝ်ႈၶမ်းဢွင်ႇ မႄႈထဝ်ႈသူၺ်ႇၸႃး သေၵိုတ်းပႃး ႁူမ်ႈသေမၼ်း မႄႈထဝ်ႈသႅင် ၶိူဝ်းၸုမ်းၸိူဝ်းလုၵ်ႈတၢင်လၢၼ်ၼေႃႈ။ ၸင်ႇဝႃႈ ႁဵတ်းၵၢၼ်တၢင်းလီ ၽြႃးတႃႇလႃႇ တိုဝ်ႉၸႃႉသူၸဝ်ႈႁဝ်းၶႃႈ ပုၵ်ႈတၼ်ၵျွင်းမႃး လႃႇပႃႇၵီႇၸူး ဢၼုမၼ်းထူမၼ်းသၢမ် ႁၼ်ပေႃႈထဝ်ႈမႄႈထဝ်ႈႁဝ်းၶႃႈ ပဵၼ်ပဵင်းၸႂ်တၢင်းဢၼ်ၵူႈတႃႇသေႇ လွမ်ပၢင်ႇမွင်း တီႈၼႂ်းၼႆႉမိူင်းၼႆႉ ၸိုင်ႁႂ်ႈပေႃးလႆႈပဵၼ်ၸဝ်ႈၽုင်ၸႂ် လွင်ႈသၼႃႇငိုၼ်းလႄႈၶမ်း ၸဝ်ႈႁဝ်းၶႃႈ ၸိုင်ႁႂ်ႈမႂ်ႇၸိုၼ်ႈ ပေႃးၶိုၼ်ႈပဵင်းၸႂ်ၼေႃႈ။ ၼႆႉ ၸဝ်ႈဝၼ်းလဵဝ်ၶိုၼ်း မိူဝ်ႈပေႃႈၵူၼ်းထဝ်ႈႁဝ်းၶႃႈ တင်းလၢႆ ဢဝ်ၶဝ်ႈငိုၼ်းယိုၼ်ႈၼႃႈလွင်း သၢင်ႈဝတ်ႉသၢင်ႈၵျွင်း ၽွမ်ႉပွင် ပေႃႈလေႃးမႄႈႁဝ်းၶႃႈ လၢႆၵေႃႉ ၼႆၵေႃႈ ႁိုဝ်ၶႅဝ်ႈၸွမ်း ၸွႆႈဢဵၼ်လႆႈလႄႈၼေႃႈ ၸွႆႈႁႅင်း ၵိုင်ႇႁွမ်တဵမ်တီႈၽႆးတႆးလႅင်းၵူႈတၢင်း ဢလူဝ်းတဵမ်တီႈၶုၼ်လႄႈၼၢင်း ဝၼ်းႁဝ်းၶႃႈ ပွင်သၢင်ႈပွင်လွင်ႈ ၸဵမ်ပေႃႈလေႃးမႄႈႁဝ်းၶႃႈ ပွၵ်ႈတေႁဵတ်းတင်ႈပဵၼ်ၵျွင်း။ သင်ဝႃႈၼႆယဝ်ႉ မႄႈၸဝ်ႈ သင်ဝႃႈၸဝ်ႈတႃႇၼႁဝ်းၶႃႈ ၵူႈၸဝ်ႈၵူႈၽၢႆႇ ၵပ်းမႃးၵႆႇႁွမ်တဵမ်သိမ်ႇမႂ်ႇ ၸဝ်ႈႁဝ်းၶႃႈ သွင်ၸၼ်ႉ ၼႆယဝ်ႉ ၶဝ်ပဵၼ်တၢင်းလီမီးမႂ်ႇ ၸႂ်ယႂ်ႇၸဝ်ႈႁဝ်းၶႃႈၼေႃႈ။ သုင်ထႅင်ႈသေၼၼ်ႉ ႁႂ်ႈပေႃးလႆႈလူႇထႅင်ႈတၢင်းထႅင်ႈၵႂႃႇၸႄႈ ႁႂ်ႈပေႃးလႆႈယူႇတီႈၼႂ်းၼႆႉ ၶႅမ်ႇသႃႇ ယေႃးၵႃႇၵေႃႈ ဢမ်ႇတိုၼ်းၼိၵ်ႈၸၵ်း ဢမ်ႇလႆႈယူႇယၢၵ်ႈတၢင်းတုၵ်ႉ လုၵ်ႉဢဝ်ၼႂ်းၵႃႇၼႃႇႁႂ်ႈသႃႇ ဢွၵ်ႇဢဝ်ၵူႈၶိုၼ်းဝၼ်း။ ၼေႃႈ ၼေႃႈ မၼ်းႁူႉမိူၼ်ပေႃႈလေႃးမႄႈႁဝ်းၶႃႈ တူၵ်းၸူးၽၼ်းဝႆႉၸၢတ်ႈၼႆႉ ၼေႃႈ ၼေႃႈ ထိုင်ၸူးၸၢတ်ႈၼႃႈ သူၸဝ်ႈႁဝ်းၶႃႈ ၼေႃႈ တိုၼ်းဝႃႈၸွမ်းထပ်းႁွင်ႈ လႆႈပဵၼ်ပေႃႈၵျွင်းမႄႈၵျွင်း လႆႈပဵၼ်ပေႃႈမိူင်းမႄႈမိူင်း ထႅင်ႈၼႂ်းၸၢတ်ႈဢၼ်ၼႃႈၶိုၼ်း ၽေႃႈ ၽွင်းမိူဝ်ႈလႂ်ၵေႃႈ ၼေႃႈ ၼေႃႈ ၸိုင်ႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈသိူဝ်းပျေႃႇ ၵေႃႇသၢင်ႈၵေႃႈ ၸိုင်ႁႂ်ႈပေႃးလႆႈၸဵဝ်းယဝ်ႉၸဵဝ်းတူဝ် သူၸဝ်ႈႁဝ်းၶႃႈ ၼေႃႈ ၸိုင်ႁႂ်ႈသဝ်းတီႈၼႂ်းၸူဝ်ႈၶႅမ်ႇသႃႇ မိူၼ်ၶေႃႈၵႂၢမ်းၼွင်ႉၸၢႆးၶႃႈ သူမင်ႇၵလႃႇ ပေႇတွၼ်းလွႆပိူင်မိူဝ်ႈလႂ် ပေႇတွၼ်းလွႆပိူင်မိူဝ်ႈလႂ်ၶႃႈၼေႃႈ ၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉၼႃႈ။ မိူဝ်ႈၼႆႉ တေမၼ်းၸဝ်ႈတႃႇၼႃႉ ဢူႈထဝ်ႈႁဝ်းၶႃႈ ဢၼ်ဝႃႈ ၵိုၵ်းၵွမ်ႈသေမၼ်း မႄႈထဝ်ႈႁဝ်းၶႃႈ ဝၢင်းၶႃႈ ၵမ်းၼိုင်ႈၵမ်းသွင်ၶႃႈယဝ်ႉ။ သင်ဝႃႈ ၶိုင်ပွင်တူၵ်းသူး မိူဝ်ႈၼႆႉ ႁႂ်ႈဢၼ်ၸွမ်းပူႇၸွမ်းႁွင်း တႃႇၼႃႉ သီႇလ မႄႈထဝ်ႈႁဝ်းၶႃႈ လႆႈၵျၢင်ႉၵမ်ၽႃႈ ၼႂ်းဢူႈဝၢင်းၵျွင်း ၸွမ်းမၼ်းလႆႈသူးတွင်း ၸွမ်းမၼ်းလႆႈဢဝ်ၶဝ်ႈငိုၼ်းမီးၵႅဝ်ႈသႅင်ၶမ်းလွင်း ႁႂ်ႈသွင်ထၢတ်ႈလႄႈၸွမ်းႁွင်း ပေႃးလႆႈမီးၵူၼ်းထဝ်ႈႁဝ်းၶႃႈ မီးပႃႇရမီႇ မီးၶဝ်ႈငိုၼ်းယဝ်ႉဢမ်ႇထီႇ မေႃၸွႆႈယွင်ႈလႄႈၼေႃႈ ၸွႆႈလွင်း သၢင်ႈဝတ်ႉသၢင်ႈၵျွင်း သၢင်ႈပႃးထႅင်ႈသိမ်ႇမႂ်ႇ ဢလူဝ်း မိူဝ်းၼႃႈၸိုင် ပေႃးလႆႈပဵၼ်သထေးဢွၼ်ၸွင်ႇယႂ်ႇ ပေႃးမႃးမႂ်ႇဢွၼ်ပီႈဢွၼ်ၼွင်ႉႁဝ်းၶႃႈ ပုၵ်ႈထၢင်ႇၵျွင်းလူင် ပုၵ်ႈထၢင်ႇၵျွင်းလူင်ထႅင်ႈၼေႃႈ။ ၽွင်းမိူဝ်ႈလႂ်ၵေႃႈ ယွၼ်းႁႂ်ႈၶမ်း ပေႃႈလေႃးမႄႈႁဝ်း ၵူႈၸဝ်ႈၵူႈၵေႃႉၵူႈၵူၼ်း ႁူမ်ၸဵမ်တီႈလုၵ်ႈလႄႈၼေႃႈ တီႈလၢင်း ၵူႈၸဝ်ႈၵူႈၶုၼ်ၵူႈၼၢင်းၶႃႈယဝ်ႉၼႃႇ။ ၸိုင်ႁႂ်ႈပေႃးၵႅဝ်ႈ ၵူႈတၢင်းၵူႈတၢင်း ႁူမ်ၸဵမ်တီႈဝၢင်းၵေႃႈ ၸိုင်ႁႂ်ႈပေႃးလႆႈၶုတ်း ပေႃႈဢုမ်ႈၶမ်းၶႃႈၸဝ်ႈ ဢုမ်ႈၶမ်း။ သင်ဝႃႈၼႆယဝ်ႉ ပေႃႈမႄႈမိူဝ်ႈၼႆႉ ၶႃႈလူဝ်ႇသူႇၽၢၵ်ႇမၢၵ်ႇၼႄတေႃႇ ႁႂ်ႈဢၼ်သိူဝ်းပျေႃႇသႃႇယႃႇ ထမ်းသႃႇသၼႃႇယဝ်ႉ ဢွင်ႇယဝ်ႉၶႄႇၶႃႈ ၶႃႈလူဝ်ႇသူႇမင်ႇၵလႃႇ ႁၼ်ၵႃႈတၢင်းလူႇ ဢမ်ႇၽူႈလႄႈဢမ်ႇမႃးမႆႈ လုၵ်ႉယူႇတီႈၼႆႈသေလႄႈ သူဝႆႉပၼ်မိူဝ်းၽွင်းမီးၵူၼ်းထဝ်ႈႁဝ်းၶႃႈ ၵူႈၸဝ်ႈ ၵူႈၶွမ်ႇၸဵမ်ပီႈၸဵမ်ၼွင်ႉႁဝ်းၶႃႈ ပွၵ်ႈတေပဵၼ်လွင်ႈပွႆးမွၼ်း။ ၼေႃႈ ၼေႃႈ ၸႂ်လုၵ်ႈလၢင်း ပေႃႈလႄႈမႄႈႁဝ်းၶႃႈ မႃးသူးတွင်းယွင်ႈၵွင်ႈဝႆႉပၼ်ၼႂ်းဢေႃႈၸဝ်ႈ ၸိုင်ႁႂ်ႈပေႃးလႆႈၸွမ်းၶုၼ်ၸွမ်းထွမ်ႇ ယွၵ်ႇဢဝ်မႄႈၵူၼ်းထဝ်ႈ ပေႃႈၵူၼ်းထဝ်ႈႁဝ်းၶႃႈ ပေႃးလွတ်ႈၶီလွတ်ႈမဝ်း ႁႂ်ႈၶိုၼ်ႈသိမ်ႇပဵၼ် ပေႃႈလႄႈမႄႈႁဝ်းၶႃႈ ၵိုၵ်းတီႈၼႂ်းထုင်ႉမိူင်း ၸိုင်ၵမ်ႇၽႃႇ ဢွၼ်တွၼ်ႈႁဝ်းလုၵ်ႈၼွင်ႉတပႄး ႁူမ်ၸဵမ်ပီႈၼွင်ႉဢမႄႈၶဝ် ထမ်းသႃႇသၼႃႇ သွၼ်ပွၼ်တၢင်းႁူႉတၢင်းမေႃ သွၼ်ပွၼ်ပႃးထႅင်ႈတၢင်းႁူႉတၢင်းမေႃၶႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈၼႃႈ။ မိူဝ်ႈၼႆႉ ၸဝ်ႈတႃႇၼႃႉႁဝ်းၶႃႈ သိမ်ႇမႂ်ႇၵျွင်းမႂ်ႇ ႁူမ်ႈတဵမ်ႁူဝ်ဢုတ်ႇမႂ်ႇ ဢမႃႇၸဵမ်မၼ်းၼမ်ႉမေႃႈ ႁူမ်ႈၸဵမ်မၼ်းထၢင်ႇၽၢႆႇထၢင်ႇလွင်း ပွင်ပႃးၵၼ်တင်းၼမ်တင်းလၢႆၶႃႈဢေႃႈ။ ႁႂ်ႈပေႃးလႆႈပဵၼ်သၢႆမၢႆၵိုၵ်းပိုၼ်း ၶွပ်ႈၸႂ်ၸဵမ်ၸဝ်ႈတႃႇၼႃႉ ၽူႈယႂ်ႇၵူၼ်းလူင်ႁဝ်းၶဝ် ပီႈၼွင်ႉႁဝ်းၶဝ် ဝၢင်းပၼ်သူးငိုၼ်း ပေႃးဢၼ်လိုၵ်ႉၶိုၼ်ႈၼႂ်းလွင်ႈၼေႃႈ ၸႂ်ႁွင်ႉၽၢၵ်ႇသႂ်ႇ ပေႃးၵမ်ၸႂ်ၶႃႈ တူၺ်းလိၵ်ႈလၢႆး ၸွင်ႇပႆၶိုၼ်ႈႁွင်ႉပၼ်ထႅင်ႈမႂ်ႇမႂ်ႇ တွႆႇၼႆႉ ယွၼ်းလိုဝ်ႈပၼ်ပီႈပၼ်ၼွင်ႉႁဝ်း ထွမ်ႇသဵင်မႄႈမေႃၸဝ်ႈၵႂၢမ်းၶဝ်ၼေႃႈ။ မႃးၼေႃႈ ၸိုဝ်ႈလႆႈဢဝ်ၶဝ်ႈငိုၼ်းယိုၼ်ႈလွင်ႈ ပေႃႈၵျွင်းမႄႈၵျွင်း ပေႃႈမိူင်းမႄႈမိူင်း ႁူမ်ၸဵမ်ပီႈၸဵမ်ၼွင်ႉႁဝ်းၶႃႈ တင်းသဵင်ႈၼေႃႈ ပီႈသုတ်းသဵင်ႈပိူင်ႁဝ်း တွၼ်ႈၸိုဝ်ႈပီႈၸိုဝ်ႈၼွင်ႉ လွမ်ပႂ်ႉသဝ်းပႂ်ႉတူၺ်း ဢလူၺ်းႁႂ်ႈပေႃးလႆႈၸီႉၵူႈၵေႃႉၼႆၼေႃႈ ၵူႈၶုၼ်ၵူႈၼၢင်း ႁူမ်ႈပႃးပေႃႈၸၢင်ႈ မႄႈၸၢင်ႈဝၼ်းႁဝ်း ၸွႆႈထႅမ် ၼေႃႈ ၼေႃႈ ၸူမ်းမိူဝ်းၶွပ်ႈၸႂ်ႁူမ်ႈတဵမ် ပေႃႈလႄႈမႄႈႁဝ်းၶႃႈ ၸိူဝ်းၸဝ်ႈတႃႇၼႃႉႁဝ်းၵူႈဢူႈ ၸဝ်ႈသူလႄႈ မီးၼမ်ႉၸႂ်ႁၵ်ႉၼႃႇပႅင်း ၸွႆႈႁႅင်းၼွင်ႉမႃး ၶွပ်ႈၸႂ်ႁူမ်ႈပႃးၸွႆႈတဵမ်တီႈၼႂ်းမုၵ်ႉမုၵ်ႉၸုမ်း လွင်ႈလူႉလွင်ႈသုမ်း ၵေႃႈယႃႇႁႂ်ႈထူပ်းမႂ်ႇတေႃႇ ၶၼ်လုၵ်ႈၸၢႆးၵျေႃႇၼႆႉတႄႉၼေႃႈ ၼေႃႈ ဝၢင်းဝႆႉၵမ်းၼိုင်ႈ ၶိုၼ်းပိုင်ႈဢဝ်ႁူမ်ႈတဵမ်မႃး ၵီႈၼွင်ႉယိင်းယဝ်ႉႁိုဝ်တွၼ်ႈၵႃႈ ႁူမ်ႈပႃးၵေႃႈပဵၼ်ပီႈၸၢႆး ႁူႉလၢႆလွင်ႈပီႈၺႃႇ ပႆလႆႈၶိုၼ်းၸပ်းလင်ၵႃႈ ၼႂ်းပီႈၼႂ်းၼွင်ႉႁဝ်းၶႃႈၵၼ်ၼေႃႈ ပေႃးၼႆ သေယဝ်ႉၶိုၼ်းၸပ်းလင်ၵႃႈ ပၼ်ပီႈပၼ်ၼွင်ႉႁဝ်းၶႃႈၵၼ်ၼေႃႈ ပေႃးၼႆၶႃႈၼေႃႈ။ ၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ဢၼ်ပဵၼ်ၸဝ်ႈတႃႇၼႃႉ ဢူႈထဝ်ႈငဝ်းၽႃႉႁဝ်းသဵင်ႈၵႃႈ ႁူမ်ႈပႃးမႄႈထဝ်ႈၶမ်းဢွင်ႇ မႄႈထဝ်ႈသိူဝ် မႄႈထဝ်ႈသႅင် ၶိူဝ်းႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်းသဵင်ႈၵႃႈ ၶွပ်ႈၸႂ်ယိၼ်းၸူမ်းပႃး ဢၼ်ပဵၼ်ၸဝ်ႈတႃႇၼႃႉႁဝ်းၶႃႈ ဢၼ်လႆႈလူႇယွင်ႈၼမ်ႉလႄႈသင် ထၢင်ႇၽႆႇလႄႈသင် ႁူမ်ႈပႃးတဵမ်မၼ်း ႁူဝ်ဢုတ်ႇလႄႈသင် သိမ်ႇမႂ်ႇလႄႈသင်လႄႈၶဝ်